大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် လၢႆးလၢတ်ႈၵႂၢမ်းၶႄႇၼႆၶႃႈၼေႃႈ။ လၢႆးလၢတ်ႈၵႂၢမ်းၶႄႇ မၢႆ 8 ၸွမ်းၵၼ်ၼႆၶႃႈၼေႃႈ။ ႁဝ်းဢွၼ်ၵၼ်တူၺ်းၸွမ်းၵၼ်ၶႃႈ။ 你有宠物吗？ 你有宠物吗？ မီးတူဝ်သတ်းလဵင်ႉယူႇႁႃႉၼႆၶႃႈၼေႃႈ။ 你 你 ၼႆ တေဝႃႈ သူၼႆၶႃႈၼေႃႈ။ 有 ၼႆ တေဝႃႈ မီးၼႆၶႃႈၼေႃႈ။ 宠物 တေဝႃႈ တူဝ်သတ်းၼႆၶႃႈၼေႃႈ။ 吗 ၼႆ ႁႃႉၼႆၶႃႈၼေႃႈ။ 你有宠物吗？ မီးတူဝ်သတ်းလဵင်ႉယူႇႁႃႉၼႆၶႃႈ။ 你有宠物吗？ မီးတူဝ်သတ်းလဵင်ႉယူႇႁႃႉ။ 我有一只猫。 我有一只猫。 ၶႃႈမီးမႅဝ်းတူဝ်ၼိုင်ႈၼႆၶႃႈၼေႃႈ။ ၶႃႈမီးမႅဝ်းၼိုင်ႈတူဝ်ၼႆၶႃႈ။ 我有一只猫。 我 ၼႆ တေဝႃႈ ၶႃႈၼႆၶႃႈၼေႃႈ။ 有 တေဝႃႈ မီးၼႆၶႃႈၼေႃႈ။ 一只 ၼႆ ပဵၼ်ၼိုင်ႈတူဝ်ၶႃႈ။ 猫 ၼႆ တေပဵၼ်မႅဝ်းၼႆၶႃႈၼေႃႈ။ 我有一只猫。 ၶႃႈမီးမႅဝ်းၼိုင်ႈတူဝ်ၼႆၶႃႈၼေႃႈ။ 今天是星期几 ၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသင်ၼႆၶႃႈ။ 今天是星期几？ မိူဝ်ႈၼႆႉပဵၼ်ဝၼ်းသင်ၼႆၶႃႈၼေႃႈ။ 今天 တေဝႃႈ မိူဝ်ႈၼႆႉၼႆၶႃႈ။ 是 是 ၼႆ တေဝႃႈ ပဵၼ်ၼႆၶႃႈၼေႃႈ။ 星期几 ဝၼ်းဢီႈသင်ၼႆၶႃႈၼေႃႈ။ ဝၼ်းဢီႈသင်ၼႆၶႃႈ။ 星期 ၼႆ ပဵၼ် 星期几 几 ၼႆ တေပဵၼ်ၵႂၢမ်းထၢမ်ၶႃႈၼေႃႈ။ 今天是星期几？ မိူဝ်ႈၼႆႉပဵၼ်ဝၼ်းသင်ၼႆၶႃႈၼေႃႈ။ 今天是星期几？ မိူဝ်ႈၼႆႉပဵၼ်ဝၼ်းဢီႈသင်ၼႆၶႃႈၼေႃႈ။ 今天是星期一。 မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈၼေႃႈ။ 今天是星期一。 မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈၼေႃႈ။ 今天 တေဝႃႈ မိူဝ်ႈၼႆႉၼႆၶႃႈ။ 是 တေဝႃႈ ပဵၼ်ၼႆၶႃႈၼေႃႈ။ 星期一 ဝၼ်းၸၼ်ၼႆၶႃႈၼေႃႈ။ 今天是星期一。 မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈၼေႃႈ။ 你有空吗？ သူမီးၶၢဝ်းယၢမ်းယူႇႁႃႉၼႆၶႃႈ။ သူတၼ်းယူႇႁႃႉၼႆၶႃႈၼေႃႈ။ 你有空吗？ သူတၼ်းယူႇႁႃႉၼႆၶႃႈၼေႃႈ။ 你有空吗？ သူတၼ်းယူႇႁႃႉၼႆၶႃႈ။ 你 တေဝႃႈ သူၼႆၶႃႈၼေႃႈ။ 有 တေဝႃႈ မီးၼႆၶႃႈၼေႃႈ။ 空 空 တေဝႃႈ တၼ်းၼႆၶႃႈၼေႃႈ။ 吗 ႁႃႉၼႆၶႃႈၼေႃႈ။ 你有空吗？ သူမီးၶၢဝ်းယၢမ်းယူႇႁႃႉ၊ သူတၼ်းယူႇႁႃႉၼႆၶႃႈ။ 你有空吗？ သူတၼ်းယူႇႁႃႉၼႆၶႃႈၼေႃႈ။ 我有空。 ႁဝ်းမီးၶၢဝ်းယၢမ်းယူႇၼႆၶႃႈၼေႃႈ။ 我有空。 ႁဝ်းတၼ်းယူႇၼႆၶႃႈၼေႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 有 တေဝႃႈ မီးၼႆၶႃႈၼေႃႈ။ 空 တေဝႃႈ တၼ်း ၶၢဝ်းယၢမ်းၼႆၶႃႈၼေႃႈ။ 我有空。 ႁဝ်းမီးၶၢဝ်းယၢမ်းတၼ်းယူႇၼႆၶႃႈ။ 我有空。 ႁဝ်းမီးၶၢဝ်းယၢမ်းတၼ်းယူႇၼႆၶႃႈၼေႃႈ။ 你工作在哪里？ သူႁဵတ်းၵၢၼ်တီႈလႂ်ၼႆၶႃႈၼေႃႈ။ 你工作在哪里？ သူႁဵတ်းၵၢၼ်တီႈလႂ်ၼႆၶႃႈၼေႃႈ။ 你 တေဝႃႈ သူၼႆၶႃႈၼေႃႈ။ 工作 တေဝႃႈ ၵၢၼ်ၼႆၶႃႈ။ 在 在 တေဝႃႈ ယူႇၼႆၶႃႈၼေႃႈ။ မီးၼႆၶႃႈၼေႃႈ။ တီႈၼႆႈ တီႈၸႂ်ႉ 哪里 တေဝႃႈ တီႈလႂ်ၼႆၶႃႈၼေႃႈ။ 你工作在哪里？ သူႁဵတ်းၵၢၼ်တီႈလႂ်ၼႆၶႃႈၼေႃႈ။ 你工作在哪里？ သူႁဵတ်းၵၢၼ်တီႈလႂ်ၼႆၶႃႈၼေႃႈ။ 我在公司工作。 ၶႃႈႁဵတ်းၵၢၼ်ၼႂ်းၵုမ်ႇပၼီႇၼႆၶႃႈၼေႃႈ။ 我在公司工作。 ၶႃႈႁဵတ်းၵၢၼ်ၼႂ်းၵုမ်ႇပၼီႇၼႆၶႃႈၼေႃႈ။ 我 တေဝႃႈ ၶႃႈႁဝ်းၼႆၶႃႈ။ 在 တေဝႃႈ တီႈ ဢမ်ႇၼၼ်ၵေႃႈ ယူႇၼႆၶႃႈၼေႃႈ။ 公司 公司 တေပဵၼ်ၵုမ်ႇပၼီႇၼႆၶႃႈၼေႃႈ။ 工作 တေဝႃႈ ၵၢၼ်ၼႆၶႃႈၼေႃႈ။ 我在公司工作。 ၶႃႈႁဵတ်းၵၢၼ်ၼႂ်းၵုမ်ႇပၼီႇၼႆၶႃႈၼေႃႈ။ 我在公司工作。 ၶႃႈႁဵတ်းၵၢၼ်ၼႂ်းၵုမ်ႇပၼီႇၼႆၶႃႈၼေႃႈ။ 我在公司工作。 ၶႃႈႁဵတ်းၵၢၼ်တီႈၼႂ်းၵုမ်ႇပၼီႇၼႆၶႃႈၼေႃႈ။ 你喜欢什么颜色？ သူၵျိူၵ်ႈသီလႂ်ၼႆၶႃႈၼေႃႈ။ သူထုၵ်ႇၸႂ်သီလႂ်ၼႆၶႃႈ။ 你喜欢什么颜色？ သူထုၵ်ႇၸႂ်သီလႂ်ၼႆၶႃႈၼေႃႈ။ 你 တေဝႃႈ သူ ၼႆၶႃႈၼေႃႈ။ 喜欢 တေဝႃႈ ၵျိူၵ်ႈ ထုၵ်ႇၸႂ် ၼႆၶႃႈၼေႃႈ။ 什么 ၼႆႉ သမ်ႉပဵၼ် ဢီႈသင် ၼႆၶႃႈၼေႃႈ။ 颜色 ၼႆႉ တေပဵၼ် သီ ၼႆၶႃႈၼေႃႈ။ သီ ၼႆၶႃႈၼေႃႈ။ 你喜欢什么颜色 သူထုၵ်ႇၸႂ်သီလႂ် ၼႆၶႃႈၼေႃႈ။ သူၵျိူၵ်ႈသီဢီႈသင် ၼႆၶႃႈၼေႃႈ။ 我喜欢蓝色 ႁဝ်းလႆႈၸႂ်သီသူမ်ႈ ၼႆၶႃႈၼေႃႈ။ သီၾႃႉ ၼႆၶႃႈ။ 我喜欢蓝色 ႁဝ်းလႆႈၸႂ်သီသူမ်ႈ သီၾႃႉ ၼႆၶႃႈၼေႃႈ။ 我 တေဝႃႈ ႁဝ်း ၼႆၶႃႈၼေႃႈ။ 喜欢 တေဝႃႈ လႆႈၸႂ် ၵျိူၵ်ႈ ၼႆၶႃႈၼေႃႈ။ 蓝色 ၼႆႉ တေပဵၼ် သီသူမ်ႈ သီၾႃႉ ၼႆၶႃႈ။ 我喜欢蓝色 ႁဝ်းလႆႈၸႂ်သီသူမ်ႈၶႃႈ။ ပေႃးဝီႇတီႇဢူဝ်ႇၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家，再见。